မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ပိူဝ်ႈတႃႇၵူၼ်းမိူင်းပိုၼ်ႉတီႈ တေမီးတၢင်းႁူႉ လွင်ႈၶူဝ်းၵုၼ်ႇ ႁႂ်ႈၶဝ်ႈၸွမ်းပိူင်မၢႆမီႈ ႁႂ်ႈမေႃၸႅၵ်ႇၽႄဝႃႈ ၶူဝ်းၵုၼ်ႇဢၼ်လႂ် ပဵၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈလႄႈ ဢၼ်လႂ်ဢမ်ႇထုၵ်ႇမႅၼ်ႈၸွမ်းမၢႆမီႈၼႆၼၼ်ႉ ယူႇတီႈၸုမ်း MTA Myanmar Tobacco Association သေ လႆႈမႃးၸတ်းႁဵတ်းပၢင်ၵႅဝ်ႈ ပၼ်တၢင်းႁူႉတီႈ တွင်ႇၵျီး ရွႆႇယႄႇ ႁူဝ်ႇတႄႇ ဝဵင်းလူင်တူၼ်ႈတီး။ မီးၸုမ်းလူင်ပွင်ၸိုင်ႈ ၵူၼ်းႁဵတ်းၵၢၼ်ၾၢႆႇပၢႆးမၢၵ်ႈမီး တႅၼ်းၽွင်း ၵူၼ်းမိူင်းတူၼ်ႈတီး ဢိၵ်ႇတင်း ၽူႈသိုဝ်ႇၶၢဝ်ႇၶဝ် မႃးၶဝ်ႈႁူမ်ႈ ႁိမ်းၸမ် 60။ ဟုတ်ကဲ့၊ ကျမတို့တွေ အခွန်တန်းကြီးများ ရင်ဆိုင်နေကြတဲ့ မျှတသောဈေးကွက်ယှဉ်ပြိုင်မှု ဆုံးရှုံးခြင်း၊ အထူးသဖြင့် တရားမဝင်ကုန်စည်တွေကြောင့် မျှတသောဈေးကွက်ယှဉ်ပြိုင်မှု ဆုံးရှုံးခြင်းကို ဖြစ်ပေါ်စေတဲ့အကြောင်းတရားများစွာ ဢေႃႈၶႃႈ ဢၼ်ႁဝ်းၶႃႈ ၵူၼ်းသၢင်ႈၶွၼ်ႇ လႆႈထူပ်းယူႇၼႆႉၵေႃႈ ယွၼ်ႉၶူဝ်းၵုၼ်ႇ ဢမ်ႇၶဝ်ႈၸွမ်းပိူင်ၼၼ်ႉသေ လႆႈသုမ်းလွၵ်းၵၢတ်ႇႁဝ်းၶႃႈ ဢၼ်တိုၵ်ႉၶႅင်ႇၵၼ်။ မိူၼ်ၼင်ႇ ၼိုင်ႈၵေႃႈ ၶွၼ်ႇၼႆႉ ၵႃႈမီးၵႃႈၶိုၼ်ႈ ယူႇတီႈမၢႆမီႈၸိုင်ႈမိူင်းသေ ဢၼ်ပဵၼ်ၶွၼ်ႇၶိုၵ်ႉတွၼ်း ၶွၼ်ႇၵၢၼ်ၶၢႆလႅၼ်းယႃႈၵေႃႈ ႁဝ်းၶႃႈလႆႈပၼ်ၶွၼ်ႇတိူဝ်းၶိုၼ်ႈၵူႈပီ။ ၼႂ်းပီ 2019 ၼႆႉ လႆႈၺႃးတိူဝ်းၶိုၼ်ႈၵႃႈၶွၼ်ႇလိူဝ်ႁႅင်းၼႆႉ ၺႃးသွင်ပွၵ်ႈယဝ်ႉဢေႃႈ။ ယွၼ်ႉၶွၼ်ႇၶိုၼ်ႈလႄႈ ႁဝ်းၶႃႈလႆႈတိူဝ်းၶိုၼ်ႈၵႃႈၵုၼ်ႇ။ ပေႃးၵႃႈၵုၼ်ႇတိူဝ်းမႃးၵေႃႈ ယွၼ်ႉပၢႆးမၢၵ်ႈမီးၸိုင်ႈမိူင်းယၢပ်ႇၽိုတ်ႇ ၵႃႈၶၼ်ငိုၼ်းၵေႃႈတူၵ်း။ ယွၼ်ႉၼၼ် ၵူၼ်းမိူင်းၵေႃႈလႆႈသိုဝ်ႉၶူဝ်းၵုၼ်ႇ ဢမ်ႇၶဝ်ႈၸွမ်းမၢႆမီႈလႄႈ ၵႃႈၶၼ်ထုၵ်ႇပႃး။ ၼႆႉလႆႈမီးလွင်ႈလူႉသုမ်းမိူၼ်ၼင်ႇ ၾၢႆႇလူင်ပွင်ၸိုင်ႈ ၵူၼ်းမိူင်းလႄႈ ၸဝ်ႈၶွင်ႁူင်းၵၢၼ်ၶဝ်ၸိူဝ်းၼႆႉ ၺႃးတင်းသၢမ်ၾၢႆႇယဝ်ႉၶႃႈ။ ဈေးနှုန်းသက်သာသော တရားမဝင်ကုန်စည်တွေကိုသာ ပြောင်းလဲသုံးစွဲကြမှာဖြစ်တဲ့အတွက် အစိုးရ၊ ပြည်သူ၊ လုပ်ငန်းရှင် သုံးဦးသုံးဖလှယ်လုံး ဆုံးရှုံးမှုတွေ ဖြစ်ပေါ်နေရတာဖြစ်ပါတယ်။ ယူႇတီႈၾၢႆႇလူင်ပွင်ၸိုင်ႈ ၾၢႆႇယေးငိုၼ်း ဢူးသူဝ်းၺုၼ်ႉလုၼ်ႇ ၵေႃႈလႆႈမႃးဢုပ်ႇဢူဝ်းၵႂႃႇဝႃႈ ၼင်ႇႁိုဝ်မၢႆမီႈႁူမ်ႇငမ်းသေ တေႁွတ်ႈယိူင်းမၢႆၼႆႉ ယူႇတီႈၾၢႆႇလူင်ပွင်ၸိုင်ႈ ၾၢႆႇတူင်ႇဝူင်းၵူၼ်း ၾၢႆႇပၢႆးမၢၵ်ႈမီး ၵူၼ်းမိူင်းလႄႈ ၽူႈသိုဝ်ႇၶၢဝ်ႇၶဝ် ထုၵ်ႇလီႁူမ်ႈမိုဝ်းၵၼ် ႁဵတ်းသၢင်ႈၵႂႃႇၼႆၶႃႈ။ အစိုးရအနေနဲ့လည်း ယူႇတီႈလူင်ပွင်ၸိုင်ႈၶဝ်ၵေႃႈ ၶႂ်ႈႁႂ်ႈၸတ်းၵၢၼ်ဢဝ်တၢင်းၽိတ်းၵႂႃႇ ၸွမ်းၼင်ႇမၢႆမီႈ။ ယူႇတီႈၸဝ်ႈၼႃႈၵၢၼ်ၵေႃႈ ယႃႇပေဝႄႈၵႃႈၶွၼ်ႇသေ ထုၵ်ႇလီႁူႉပုၼ်ႈၽွၼ်းသႂ်ႇၶွၼ်ႇပၼ်ႁႂ်ႈတဵမ်ထူၼ်ႈ။ ယူႇတီႈၵူၼ်းမိူင်းၵေႃႈ ယႃႇပေတူၺ်းၶူဝ်းၵုၼ်ႇၵႃႈၶၼ်ထုၵ်ႇမဵဝ်းလဵဝ်ၵူၺ်း၊ ထုၵ်ႇလီၵိုတ်းလိုဝ်ႈပၼ်ႁႅင်း ၶူဝ်းၵုၼ်ႇ ဢၼ်ဢမ်ႇၶဝ်ႈၸွမ်းမၢႆမီႈပႃးၼၼ်ႉၶႃႈဢေႃႈ။ ကျမတို့ ရည်ရွယ်ပါတယ်။ ၼႂ်းမိူင်းႁူမ်ႈတုမ်ၼႆႉ ၶူဝ်းၵုၼ်ႇဢၼ်ဢမ်ႇထုၵ်ႇၸွမ်းမၢႆမီႈၵေႃႈ တိူဝ်းလိူဝ်မႃးၵူႈဝၼ်း။ ယွၼ်ႉၵူၼ်းၵႃႉၵမ်ႈၽွင်ႈ ဢမ်ႇပၼ်လႆႈၵႃႈၶူဝ်းၵုၼ်ႇသေ မႃးၵႃႉၶၢႆလႄႈ ၵူၼ်းႁဵတ်းပၢႆးမၢၵ်ႈမီး ဢၼ်ႁဵတ်းၸွမ်းပိူင်မၢႆမီႈတင်းၼမ် လႆႈထူပ်းတၢင်းယၢပ်ႇၽိုတ်ႇၼမ်မႃးၼႆၶႃႈဢေႃႈ။ မႂ်ႇသုင်ၶႃႈ။